မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 18 လိူၼ်ၼူဝ်ႇဝႅမ်ႇပႃႇ ပီ 2025 ၶႃႈၼႃႈ။ ၶၢဝ်းယၢမ်းႁူဝ်ၶမ်ႈ 6 မူင်းၶႃႈၼေႃႈ။ ႁူပ်ႉထူပ်းတင်းၶႃႈ ပႃႈၼၢင်းၶႃႈ ယူႇႁိူၼ်းဢၢၼ်ႇၶၢဝ်ႇ ဝၼ်းမိူဝ်ႈၼႆႉ ႁဝ်းၶႃႈမႃးတႄႇထွမ်ႇၸွမ်းၵၼ်ၵႂႃႇၶႃႈၼႃႈ။ ဢွၼ်တၢင်းသုတ်းၵေႃႈ မႃးထွမ်ႇတူၺ်းၶၢဝ်ႇလွင်ႈ သိုၵ်းမၢၼ်ႈတေၺွပ်းလူတ်ႉဢၼ်လုၵ်ႉမိူင်းတႆးပွတ်းႁွင်ႇ မႃး 50 လမ်းပၢႆ ဝႃႈၼႆၶႃႈ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 11 ပီ 2025 ၼၼ်ႉ သိုၵ်းမၢၼ်ႈပႂ်ႉၺွပ်းလူတ်ႉၵႃးတၢင်ႇၵုၼ်ႇ တင်းၵႃးဢွၼ်ႇ 50 လမ်းပၢႆသေ သူင်ႇၵႂႃႇတၢင်း ႁူင်းပလိၵ်ႈႁၢၼ် လွၵ်ႉၸွၵ်ႇ ဝႃႈၼႆၶႃႈၼေႃႈ။ လႆႈႁူႉမႃးတီႈၵူၼ်းလႅၼ်ႈလႅင်းၵႃးၶဝ် ဝႃႈၼင်ႇၼႆ။ လူတ်ႉဢၼ်လုၵ်ႉတၢင်းသဵၼ်ႈတၢင်းၼမ်ႉလၼ်ႈ ၵျွၵ်ႉၵူႇ ဢၢင်ႇတေႃး လွၵ်ႉၸွၵ်ႇ ၸိူဝ်းတၢင်ႇၶူဝ်းမိူင်းၶႄႇ မႃးမွၵ်ႈ 50 လမ်းပၢႆ ၺႃးၺွပ်းလႄႈ ၸဝ်ႈၵႃးၵေႃႉၼိုင်ႈလၢတ်ႈဝႃႈ လွင်ႈတၢင်းဢၼ်သိုၵ်းမၢၼ်ႈၺွပ်းလူတ်ႉ 50 ပၢႆၼႆႉ ယင်းပႆႇလႆႈႁူႉလီလီ ဝႃႈၼႆၶႃႈ။ ၵူၺ်းၵႃႈ ၸဵမ်ဢဝ်လူတ်ႉတၢင်ႇၵုၼ်ႇ လူတ်ႉလႅင်းၵႃးၸိူဝ်းၼႆႉတင်းသဵင်ႈ မွၵ်ႈ 50 လမ်းပၢႆၼႆႉတႄႉ ၶဝ်သူင်ႇၵႂႃႇတၢင်းလုမ်းၶဝ် တီႈလွၵ်ႉၸွၵ်ႇၼၼ်ႉဢေႃႈ။ ၵမ်ႈၼမ်တႄႉၵေႃႈ ပဵၼ်လူတ်ႉၵႃးဢၼ်တၢင်ႇၶူဝ်းတၢင်းမိူင်းၶႄႇၼၼ်ႉ ဝႃႈၼႆၶႃႈ။ ၶဝ်ပၢႆသိမ်းပႃးမၢႆၾၢင်လႄႈ ဝႂ်ၶပ်းလူတ်ႉ သမၢတ်ႉၵၢတ်ႉ ၵူၼ်းႁေႃႈၵႃးၸိူဝ်းၼႆႉ ဝႃႈၼႆၶႃႈၼႃႈ။ သိုပ်ႇသေၵေႃႈ ၵႂႃႇမႃးထွမ်ႇတူၺ်းထႅင်ႈ ၵၢၼ်ႁုပ်ႈသိမ်းၸႃႇၽႅၼ်ႇ ၵၢၼ်ၽဵဝ်ႈလၢင်ႉၸႃႇၽႅၼ်ႇ ၼႂ်းမိူင်းႁူမ်ႈတုမ်မျၢၼ်ႇမႃႇၼႆႉ မီးႁၢဝ်ႈႁႅင်းၸိူင်ႉႁိုဝ်ၼႆၶႃႈၼေႃႈ။ ဝၢႆးႁေ ၽူႈၶၼ်ပၢၵ်ႇၸုမ်း PDF ၵႅမ်ၸဝ်ႈသိုၵ်းလူင်ၼႆႉ မၢင်သေႃး ဢွၵ်ႇမႃးပိုၼ်ၽၢဝ်ႇဝႃႈ တေၽဵဝ်ႈလၢင်ႉၵၢၼ်ၸႃႇၽႅၼ်ႇႁႂ်ႈမူတ်း ႁႂ်ႈယဝ်ႉတူဝ်ႈၼႆသေ ၶမ်ႈဝႃးၼႆႉ ၵူၼ်းႁဵတ်းၵၢၼ်ၸႃႇၽႅၼ်ႇ တီႈဝဵင်းမႂ်ႇသျူၺ်ႇၵူဝ်ႇၵူဝ်ႇ ဢွၼ်ၵၼ်ပၢႆႈဢွၵ်ႇတၢင်းၶိုၼ်း ပေႃးၵိုၼ်းဢိုၵ်းဢိုၵ်း ဝႃႈၼႆၶႃႈၼႃႈ။ ပီႈၼွင်ႉၶဝ်ၵေႃႈ တေလႆႈႁၼ်ဝီႇတီႇဢူဝ်ႇၵမ်ႈၽွင်ႈၶႃႈၼေႃႈ။ ၸႃႉ ဢၼ်ပိူၼ်ႈလၵ်ႉပၢႆႈယူႇၸိူဝ်းၼၼ်ႉၵေႃႈ တၢင်ႇမႃးၵမ်ႈၽွင်ႈ သမ်ႉပေႃးသုၼ်ႇသိၼ်ႇသၢၼ်ၵၼ်ၵႂႃႇမူတ်း ပၢႆႈႁွင်ႇပၢႆႈၸၢၼ်း ပၢႆႈဢွၵ်ႇၵူႈႁူးၵူႈတၢင်း ၸွမ်းၼင်ႇဢၼ်တူဝ်ၸဝ်ႈၵဝ်ႇပဵၼ်ပႆလႆႈၼၼ်ႉၶႃႈၼႃႈ။ ပေႃးပဵၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇတႄႉၵေႃႈ ပၢႆႈမႃးၸူး ၼႂ်းဝဵင်းမျႃႉဝတီႇ ဝႃႈၼႆၶႃႈ။ ပေႃးပဵၼ်ၵူၼ်းတၢင်ႇၶိူဝ်းတႄႉၵေႃႈ ဢမ်ႇႁူႉဝႃႈ ၵႂႃႇယူႇဝႆႉၵႃႈလႂ် ၵႂႃႇမူၵ်းဝႆႉၵႃႈလႂ်ၼႆၶႃႈၼႃႈ။ ဢမ်ႇလႆႈႁၼ်ၼႂ်းဝဵင်းမျႃႉဝတီႇ ဝႃႈၼႆၶႃႈ။ ဝဵင်းမႂ်ႇသျူၺ်ႇၵူဝ်ႇၵူဝ်ႇၼႆႉ တေယၢၼ်ၵႆၵၼ်တင်းဝဵင်းမျႃႉဝတီႇယူႇ တၢၼ်ႇတၢၼ်ႇမၼ်း ဝႃႈၼႆၶႃႈၼႃႈ။ သင်ၸိူဝ်ႉဝႃႈ ၶၢတ်ႈလူတ်ႉႁေ ၶီႇၵႂႃႇမႃးၼႆၸိုင် လႆႈပၼ်ယူႇမွၵ်ႈၼိုင်ႈၵေႃႉ 80,000 ပျႃး ဝႃႈၼႆၶႃႈ။ ၼႆႉၵေႃႈ လႆႈဝႃႈ ၼႂ်းဝဵင်းမျႃႉဝတီႇ ၸႄႈမိူင်းယၢင်းၽိူၵ်ႇၼႆႉ ပဵၼ်တီႈ ၵၢၼ်ၸႃႇၽႅၼ်ႇမႃးပၢင်းသဝ်းဝႆႉ တင်းၼမ်တင်းလၢႆ ၸိုဝ်ႈသဵင်ၵေႃႈ လိုဝ်းလင်ႁႅင်းၼႃႇၶႃႈၼႃႈ။ မိူဝ်ႈပူၼ်ႉမႃးၼႃႈ ႁဝ်းၶႃႈတေလႆႈငိၼ်းဝႃႈ ၽၢႆႇၸဝ်ႈၼႃႈတီႈ ၶွမ်ႇသျိၼ်ႇသိုၵ်းမၢၼ်ႈၶဝ် ပႃးၸဵမ်ၵူၼ်းၼွၵ်ႈမိူင်း ဢၼ်ၸိုဝ်ႈသဵင်လိုဝ်းလင်ၸိူဝ်းၼႆႉၵေႃႈ တုၵ်းယွၼ်းၼႃႇဢႃးလႃးလႄႈၼႆ ၶဝ်လႆႈၽဵဝ်ႈသိမ်းပႅတ်ႈ ၵၢၼ်ၸႃႇၽႅၼ်ႇ ဢၼ်ႁွင်ႉၸိုဝ်ႈဝႃႈ AA ဢၼ်မီးတင်းဝၢၼ်ႈမႄႈထေႃႇတလေး သိုပ်ႇသေၼၼ်ႉၵေႃႈ သိုပ်ႇသိမ်းပႅတ်ႈ ၶႄႇၶႄႇပၵ်ႉၼႆၶႃႈၼေႃႈ ဢၼ်ၶွမ်ႇသျိၼ်ႇသိုၵ်းမၢၼ်ႈၶဝ် ဢဝ်မၢၵ်ႇပွႆႇယႃႉလူႉလႅဝ်ပႅတ်ႈ မိူဝ်ႈပႆႇႁိုင်သင်မႃးၼႆႉ မိူဝ်ႈၶမ်ႈဝႃးၼႆႉ တႄႇၶမ်ႈဝႃးၼႆႉသမ်ႉ တႄႇၸႃႉၽဵဝ်ႈသိမ်း ၽဵဝ်ႈလၢင်ႉပႅတ်ႈ ဢၼ်မီးၸိုဝ်ႈဝႃႈ ဝဵင်းမႂ်ႇသျူၺ်ႇၵူဝ်ႇၵူဝ်ႇၼႆၶႃႈၼႃႈ။ ၼႆႉၵေႃႈ ယွၼ်းပၼ်ၾၢင်ႉ ယႂ်ႇၼမ်ၶႃႈၼေႃႈ။ ၸူဝ်ႈဝူင်ႈဝၢင်းၼႆႉ ၵၢၼ်ၸႃႇၽႅၼ်ႇၼႆႉ မၼ်းတေႁၢဝ်ႈႁႅင်းမႃးတိၵ်းတိၵ်း ႁႄႉၵေႃႈ ပိူၼ်ႈတေၽဵဝ်ႈလၢင်ႉပႅတ်ႈတိၵ်းတိၵ်းၼၼ်ႉၶႃႈၼႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈၶၢဝ်ႇ KNU ပူတ်း ပိုၼ်ၽၢဝ်ႇပူတ်းပႅတ်ႈ ႁူဝ်ပဝ်ႈၵဝ်ႇၶဝ်သွင်ၵေႃႉ ဢွၵ်ႇၼႂ်းမူႇၸုမ်းၼႆၶႃႈၼႃႈ။ ယွၼ်ႉၵႂႃႇႁဵတ်းၵေႃႉသိုၵ်းမၢၼ်ႈ ဝႃႈၼႆၶႃႈ။ ၼႂ်းဝၼ်းထီႉ 16 လိူၼ်ထူၼ်ႈ 11 ပီ 2025 ပူၼ်ႉမႃး KNU ပိုၼ်ၽၢဝ်ႇဝႃႈ KNU ၼႆႉပဵၼ်ၸုမ်းသိုၵ်းယၢင်းၶႃႈၼႃႈ။ ၸုမ်းသိုၵ်းယၢင်းၽိူၵ်ႇၶႃႈၼေႃႈ။ ယၢင်းၽိူၵ်ႇၵေႃႈ မိူၼ်မိူင်းတႆးႁဝ်းၼင်ႇၵဝ်ႇၶႃႈၼႃႈ။ ၸုမ်းယိပ်းၵွင်ႈၵၢင်ႇၼႆႉ ၼမ်သေတႆးၵွၼ်ႇၼေႃႈ။ ၸုမ်းၶဝ်ၶႃႈၼႃႈ။ မိူင်းတႆးႁဝ်း ဢၼ်ႁဝ်းႁူႉ မီးသွင်ၸုမ်းဝႆႉၶႃႈၼေႃႈ သိုၵ်းတႆး။ ၼႆႉၵေႃႈ ပဵၼ်ၸုမ်း KNU၊ KNU ၼႆႉပဵၼ်ၸုမ်းၼိုင်ႈၶႃႈၼႃႈ ဢၼ်လႆႈလူင်းလၢႆးမိုဝ်း ၼႂ်းပၢင်ၵိုတ်းတိုၵ်း NCA ဝႆႉၶႃႈၼေႃႈ။ ဢၼ်ပဵၼ်ႁူဝ်ပဝ်ႈၵဝ်ႇၶဝ်ၶႃႈ ဢၼ်ၸိုဝ်ႈႁွင်ႉဝႃႈ စောမူးတူးသေၽူဝ်း လႄႈတင်း တေလႆႈဝႃႈ စောရွှေမောင် ၼႆၶႃႈၼႃႈ။ သွင်ၵေႃႉၼႆႉ ယၢမ်ႈပဵၼ်ႁူဝ်ပဝ်ႈၵဝ်ႇၸုမ်း KNU မႃး ဝႃႈၼႆၶႃႈ။ သွင်ၵေႃႉၼႆႉ ဢမ်ႇႁဵတ်းၸွမ်းပၵ်းပိူင်ၸုမ်းသေ ဢမ်ႇဢႃးလႃး ႁၢမ်ႈၵႂႃႇႁူမ်ႈမိုဝ်းၵၼ်တင်းသိုၵ်းမၢၼ်ႈ လဵၼ်ႈၵေႃႉၵၼ်တင်းသိုၵ်းမၢၼ်ႈၼမ်ၼႃႇ ဝႃႈၼႆႁေ ၽူႈၶဝ်ႈၸုမ်းၶဝ်တင်းသဵင်ႈ ပူတ်းဢွၵ်ႇၶဝ်သွင်ၵေႃႉ ဢွၵ်ႇပႅတ်ႈၼႂ်းၸုမ်း KNU ယဝ်ႉ ဝႃႈၼႆၶႃႈ။ ၶႃႈတႄႉၵေႃႈ တေလူဢဝ်ႁူဝ်ႁုပ်ႈၵူၺ်းၶႃႈၼေႃႈ။ ဢမ်ႇပေႃးသႂ်ႇမီႇသႃႇၵီႇမၼ်းၼႃႇၶႃႈ။ ႁဝ်းၶႃႈၵႂႃႇထႅင်ႈၶႃႈၼႃႈ။ သိုၵ်းမၢၼ်ႈတင်ႈလၢၼ်ႇထတ်းၶူဝ်းၵုၼ်ႇ တီႈမိူင်းပွၼ် လူတ်ႉၵႃးၵိုတ်းၶမ်ၸွမ်းတၢင်း ဝႃႈၼႆၶႃႈ။ ၸုမ်းသိုၵ်းမၢၼ်ႈ တင်ႈၵဵတ်ႉလၢၼ်ႇ ၵူတ်ႇထတ်းၶူဝ်းၶဝ်ႈဢွၵ်ႇ တီႈဝဵင်းမိူင်းပွၼ် ဝၼ်းဝၼ်းၶိုၼ်းၶိုၼ်း ႁဵတ်းႁႂ်ႈလူတ်ႉၵႃးတၢင်ႇၶူဝ်းၵုၼ်ႇ တိတ်းၶမ် ယိုတ်ႈယၢဝ်းပဵၼ်ထႅဝ်။ သိုၵ်းမၢၼ်ႈတႄႇၵူတ်ႇထတ်းၵႃးၶူဝ်းတၢင်ႇၶုၼ်ၼႆႉ တႄႇဢဝ်ၵၢင်လိူၼ်ၼူဝ်ႇဝႅမ်ႇပႃႇၼႆႉမႃး။ ၽၢႆႇၼိုင်ႈၵေႃႈ ၼိူဝ်သဵၼ်ႈတၢင်းလွႆလႅမ်မိူင်းပွၼ် သမ်ႉတိုၵ်ႉမႄးၶုတ်း သိူဝ်ႇသဵၼ်ႈတၢင်းၵႃးလႄႈ ယိင်ႈၶႅၼ်းႁဵတ်းႁႂ်ႈ လူတ်ႉၵႃးၸိူဝ်းၼႆႉ မႃးတိတ်းမႃးၶမ်ယၢဝ်း။ လူတ်ႉၵူၼ်းႁေႃႈလူတ်ႉၵႃးတၢင်ႇၵုၼ်ႇ တူၼ်ႈတီးလွႆလႅမ်ၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈၼင်ႇၼႆၶႃႈ။ ၶဝ်ပႂ်ႉၵူတ်ႇထတ်းၽၢႆႇတူၵ်းမိူင်းပွၼ်ၼၼ်ႉၼေႃႈ ၶဝ်ၸႂ်ႉဢဝ်ၶူဝ်းၵုၼ်ႇလူင်းလူတ်ႉသေ ၵူတ်ႇထတ်းထိုင်တၢင်းၼႂ်းပႃး။ ၶူဝ်းမၢင်ၸိူဝ်းၵေႃႈ ၶဝ်တီႉဝႆႉ ဢမ်ႇပၼ်ဢဝ်တၢင်ႇၵႂႃႇပႃးမႃး။ ၸိူဝ်းၼႆႉ ႁဵတ်းႁႂ်ႈၵူၼ်းမိူင်းယၢပ်ႇၽိုတ်ႇ ၶဝ်သမ်ႉမႄးတၢင်းပႃးလႄႈ သဵၼ်ႈတၢင်းၵေႃႈပဵၼ်ၵုၼ်ႇပဵၼ်ဢုင် လူတ်ႉၵႃးၵေႃႈတိတ်းၶမ်မႃးၼႆၶႃႈ။ ၼႆႉၵေႃႈပဵၼ်ၽၢႆႇမိူင်းတႆးပွတ်းၸၢၼ်းၶႃႈၼႃႇ။ မိူင်းတႆးပွတ်းၸၢၼ်းၼႆႉ ယၢမ်းတေႃႈလဵဝ်မီးသွင်တီႈၶႃႈၼေႃႈ။ ပေႃးတေလုၵ်ႉတၢင်းမိူင်းတႆးပွတ်းဢွၵ်ႇၶူင်း ၵႂႃႇတၢင်းလွႆလႅမ်မိူင်းပွၼ် တူၼ်ႈတီး တေတိတ်းႁိမ်းမိူင်းပွၼ်ၼႆၶႃႈၼေႃႈ။ ၵမ်းၼႆႉ ပေႃးၶႃႈတေပၢႆႈသဵၼ်ႈမိူင်းတႆးပွတ်းႁွင်ႇႁေမႃး တၢင်းၼမ်ႉလၼ်ႈ ၵျွၵ်ႉၵူႇ ဢၢင်ႇတေႃး လွၵ်ႉၸွၵ်ႇၼႆၵေႃႈ ယၢမ်းတေႃႈလဵဝ်ပိၵ်ႉဝႆႉၶႃႈၼႃႇ။ ယႃႇပေၵႂႃႇ ယႃႇပေၼႅတ်ႈၵႂႃႇလုမ်းလုမ်းၶႃႈၼေႃႈ။ ယွၼ်ႉပိူဝ်ႈသင်ၼႆ ၶႃႈတိုၵ်ႉလူၵႂႃႇမိူဝ်ႈၵႆႈၼႆႉၵူၺ်းဝႃႈ ၶွမ်ႇသျိၼ်ႇသိုၵ်းမၢၼ်ႈၶဝ် တီႈဝဵင်းလွၵ်ႉၸွၵ်ႇၼႆႉ ယွပ်းဢဝ်လူတ်ႉၵႃး 50 လမ်းပၢႆၼႆၶႃႈၼႃႇ။ ၼႆႉၶဝ်တိုၵ်ႉဢိုတ်းဝႆႉၶႃႈၼေႃႈ။ ၶူဝ်သီႇပေႃႉၼႆႉၵေႃႈ ပႆႇၽုၺ်ႇၶႃႈၼႃႇ။ ၸိူဝ်းၼႆႉ ႁဝ်းၶႃႈတေလႆႈၾၢင်ႉၶႃႈ ၵွၼ်ႇတေဢွၵ်ႇတႃႈဢွၵ်ႇတၢင်း။ ၶၢဝ်ႇသူၺ်ႇၽီႇမေႇ တႅမ်ႈမႃးၶႃႈ ၶူဝ်လူင်သီႇပေႃႉ ၶၢဝ်းယၢမ်းႁိုင် 5 ဝၼ်းယဝ်ႉၵေႃႈ ယင်းပႆႇၽုၺ်ႇၶိုၼ်း ဝႃႈၼႆၶႃႈ။ တႄႇဢဝ်မိူဝ်ႈဝၼ်းထီႉ တေလႆႈဝႃႈ 14 ၶႃႈၼေႃႈ ၵၢင်ၼႂ် 6 မူင်း 7 မူင်းၼၼ်ႉသေ ပိၵ်ႉမႃးၶႃႈ လူၺ်ႈဢမ်ႇမီးလွင်ႈမီးတၢင်း ပႆႇႁူႉလွင်ႈတၢင်းသင်သေ ပိၵ်ႉဝႆႉၶူဝ်သီႇပေႃႉ တေႃႇထိုင်ယၢမ်းမိူဝ်ႈလႅင်း ယၢမ်းမိူဝ်ႈၼႆႉၶႃႈ ၵေႃႈတေပဵၼ်တႆးမၢဝ်းၼေႃႈ။ တေႃႇထိုင်ယၢမ်းမိူဝ်ႈၼႆႉၶႃႈ ဝၼ်းထီႉ 18 ၼႆႉ ပႆႇၽုၺ်ႇပၼ်ၶိုၼ်း ဝႃႈၼႆၶႃႈၼႃႇ။ ဢၼ်လႆႈငိၼ်းၶၢဝ်ႇဝွင်ႈဝႅင်ႈဢွၵ်ႇမႃးတႄႉၵေႃႈ ပေႃးဝၼ်းထီႉ 20 ၼႆႉ လႅပ်ႈတေၽုၺ်ႇပၼ်ၶိုၼ်းယူႇ။ ၶၢဝ်ႇၵေႃႈဢွၵ်ႇမႃးၵူႈၸိူဝ်ႉၵူႈမဵဝ်း ၵူၺ်းၵႃႈဝႃႈ ႁဝ်းၶႃႈပႆႇလၢတ်ႈလႆႈတႅတ်ႈတေႃး ဝႃႈၼႆၶႃႈ။ ၵူၼ်းမိူင်း ပိုၼ်ႉတီႈၼႂ်းသီႇပေႃႉၵေႃႈ လၢတ်ႈၼႄတီႈသိုဝ်ႇၶၢဝ်ႇဝႃႈၼင်ႇၼႆ။ ဢိင်ၼိူဝ်ၶဝ် သိုၵ်းမၢၼ်ႈတင်းၶွမ်ႇသျိၼ်ႇ သိုၵ်းမၢၼ်ႈတင်း MNDAA ၵူဝ်းၵၢင်ႉၶဝ် ၶဵင်ႈၶႅင်တေႃႇၵၼ် ၸႂ်ႉထွႆဢွၵ်ႇၼႃႈတီႈၸိူဝ်းၼႆႉသေ ၸင်ႇလႆႈပိၵ်ႉမႃးၶႃႈၼႃႇ ၶူဝ်သီႇပေႃႉ။ လိူဝ်ၼၼ်ႉၵေႃႈဝႃႈ သမ်ႉမီးထႅင်ႈၶၢဝ်းတၢင်းၵူၼ်းလူင်ၶဝ်ဝႃႈၼႆၶႃႈ။ မၼ်းၵေႃႈမီးလၢႆပႃႈလၢႆၽၢႆႇၶႃႈၼႃႇ ဝႃႈႁႂ်ႈပိၵ်ႉ ဢိုတ်းပိၵ်ႉပႅတ်ႈၶူဝ်သီႇပေႃႉၵေႃႈ ၽၢႆႇၵူဝ်းၵၢင်ႉၼႆႉ လႆႈပွႆႇပၼ်ႁၢႆးသိုၵ်း ဢၼ်ၶဝ်ယွပ်းဝႆႉမိူဝ်ႈပၢင်တိုၵ်း 1027 ၼၼ်ႉၶႃႈၼႃႇ။ ႁၢႆးသိုၵ်းမၢၼ်ႈ ဢၼ်ၶဝ်ယွပ်းဝႆႉၸိူဝ်းၼႆႉ 200 ပၢႆ ပွႆႇပၼ်ႁေ ၵူၼ်းဢၼ်လူင်ႉလႅၼ်ႇၽၢႆႇၵၢၼ်မိူင်းတႄႉၵေႃႈ ဢွၵ်ႇမႃးထတ်းသၢင်ၶႃႈဝႃႈ ၸိူင်ႉႁိုဝ်ၵေႃႈလီ ၵူဝ်းၵၢင်ႉၼႆႉ ယွၼ်ႉပိူဝ်ႈဝႃႈ ၶႄႇမီးၽၢႆႇလင်မၢၼ်ႈလႄႈ ၶဝ်တိုၼ်းတေလႆႈထွႆဢွၵ်ႇပၼ် ၶူဝ်သီႇပေႃႉၼႆႉၵေႃႈ ဢမ်ႇႁိုင်ဢမ်ႇၼၢၼ်း တေၽုၺ်ႇၵႂႃႇပၼ်ၶိုၼ်းမိူၼ်ၵဝ်ႇယူႇၵူၺ်း ဝႃႈၼႆၶႃႈ။ ယွၼ်ႉပိူဝ်ႈဝႃႈ ၼႂ်းမိူဝ်ႈႁဝ်းလႆႈႁၼ်ငဝ်းလၢႆးမၼ်းဢဝ်ဝႃႈ ၵူဝ်းၵၢင်ႉၼႆႉ ယူႇၽၢႆႇယွမ်းၶႃႈၼႃႇ။ ႁၢႆးသိုၵ်းၵေႃႈပွႆႇပၼ်ယဝ်ႉ ၼႃႈတီႈဢၼ်မၢၼ်ႈႁႂ်ႈယွၼ်းၶဝ်ထွႆဢွၵ်ႇၸိူဝ်းၼၼ်ႉၵေႃႈ ၶဝ်တိုၼ်းတေထွႆပၼ် ဝႃႈၼႆၶႃႈဝႃႈၼႃႇ။ ယဝ်ႉၵေႃႈမီးထႅင်ႈႁူဝ်ၼိုင်ႈၶႃႈ။ မိူဝ်ႈၵႆႈၼႆႉ မီးၶၢဝ်ႇ MFA ၶႃႈလႆႈလူၵႂႃႇၼႂ်းငဝ်းႁၢင်ႈသဵင်တႆးဢေႃႈၶႃႈၼႃႇ။ ၼႂ်းဝၼ်းထီႉ 30 လႄႈ ဝၼ်းထီႉ 1 တီႇသႅမ်ႇပႃႇ 30 ၼႆႉပဵၼ်ၼူဝ်ႇဝႅမ်ႇပႃႇၶႃႈၼႃႇ။ ဝၼ်းထီႉ 1 တီႇသႅမ်ႇပႃႇ 2 ဝၼ်းၼႆႉ ၽၢႆႇ TNLA တဢၢင်း တေဢွၼ်ဢဝ်ၶွမ်ႇသျိၼ်ႇတပ်ႉသိုၵ်းမၢၼ်ႈႁေ ၶဝ်ႈမိူဝ်းၶိုၼ်းၽွမ်ႉၽွမ်ႉၵၼ် ၼႂ်းဝဵင်းမိူင်းမိတ်ႈ လႄႈ ဝဵင်းမိူင်းၵုတ်ႈ ဝႃႈၼႆၶႃႈ။ ဢၼ်ၼႆႉသမ်ႉ ဢိင်ၼိူဝ်လႅင်ႇၶၢဝ်ႇၼႃႈသိုၵ်း လၢတ်ႈမႃးတီႈသိုဝ်ႇၶၢဝ်ႇ MFP ဝႃႈ ၽၢႆႇ TNLA ၶဝ်ၼႆႉ ႁူပ်ႉထူပ်းၵၼ်တင်းတပ်ႉၸုမ်းလုၵ်ႉၽိုၼ်ႉ ဢၼ်ယၢမ်ႈႁူမ်ႈမိုဝ်းၵၼ်ၼၼ်ႉသေ ၶဝ်လၢတ်ႈၸိူဝ်းၼႆႉ တပ်ႉၸိူဝ်းၼၼ်ႉဝႃႈၼၼ်ႉၶႃႈၼႃႇ။ ၼႂ်းဝၼ်းထီႉ 30 လႄႈ ဝၼ်းထီႉ 1 တီႇသႅမ်ႇပႃႇၼႆႉ တေဢွၼ်ဢဝ်သိုၵ်းမၢၼ်ႈၶဝ်ႈမႃး ၼႂ်းမိူင်းၵုတ်ႈ လႄႈ မိူင်းမိတ်ႈ ၽွမ်ႉၽွမ်ႉၵၼ်။ ၽွင်းယၢမ်းၼင်ႇၼၼ်ၼၼ်ႉ ယွၼ်းၵႂၢမ်းႁူမ်ႈမိုဝ်းတီႈၸုမ်းဢၼ်ယၢမ်ႈႁူမ်ႈမိုဝ်းတင်းၶဝ်မႃး ယႃႇပေႁဵတ်းလွင်ႈသုၵ်ႉယုင်ႈ ဢူၼ်ႈၵၢဝ်းသင် သေဢမ်ႇလႃႈ ယႃႇပေႁႄႉႁၢမ်ႈသင်ၼႆၶႃႈ။ ယွၼ်ႉပိူဝ်ႈမၼ်းပဵၼ်လွင်ႈတူၵ်းလူင်းၵၼ်ဝႆႉ ၼႂ်းၵႄႈၶဝ်တင်းသိုၵ်းမၢၼ်ႈယဝ်ႉ ဝႃႈၼႆၶႃႈဝႃႈၼႃႇ။ လွင်ႈတၢင်းၸိူဝ်းၼႆႉတႄႉၵေႃႈ လႆႈငိၼ်းၶၢဝ်ႇမႃးဝႃႈၼင်ႇၼႆ။ ဢၼ်ၼႆႉ တေသိုပ်ႇပဵၼ်ႁိုဝ် ႁဝ်းၶႃႈတေလႆႈပႂ်ႉတူၺ်းၶႃႈၼေႃႈ။ ဝၼ်းထီႉ 30 တင်းဝၼ်းထီႉ 1 တီႇသႅမ်ႇပႃႇၼႆႉ ၶူဝ်သီႇပေႃႉၵေႃႈ ပႆႇၽုၺ်ႇၶႃႈၼႃႇ ပႆႇၽုၺ်ႇလုမ်းလုမ်း။ ပေႃးတေဢဵၼ်းမႃးတၢင်းၼွင်ၶဵဝ် လွၵ်ႉၸွၵ်ႇၼႆၵေႃႈ တၢင်းၼႆႉၵေႃႈ ဢိုတ်းဝႆႉၶႃႈ။ ၵႂႃႇယဝ်ႉၵေႃႈ ၵူဝ်ၺႃးယွပ်း မိူၼ်ၸိူင်ႉၼင်ႇၶႃႈလူဢၢၼ်ႇၶၢဝ်ႇၵႂႃႇၼၼ်ႉ ပီႈၼွင်ႉၶဝ် ယူႇဝႆႉယဵၼ်ယဵၼ်ဝႆႉၵွၼ်ႇၶႃႈၼႃႇ။ ၽွင်းယၢမ်းတေႃႈလဵဝ်ၼႆႉ သင်ၸိူဝ်ႉဢမ်ႇပဵၼ်လႆႈ လူဝ်ႇဢွၵ်ႇတၢင်းလုမ်းလုမ်းမိူဝ်ႈၼႆႉၵေႃႈ လူဝ်ႇလူင်းတၢင်းမိူင်းမၢၼ်ႈယဝ်ႉ ၸင်ႇၵွႆႈမႃးတၢင်းသဵၼ်ႈတွင်ႇၵျီးဢဝ် ႁဵတ်းၼၼ်ၵူၺ်းၶႃႈၼေႃႈ ၸင်ႇၵွႆႈလွတ်ႈၽေးၶႃႈၼႃႇ။ ယဝ်ႉၵေႃႈ မီးလူတ်ႉၵႃး ၽူႈပၢႆႈၽေး ဝဵင်းမိူင်းၵုတ်ႈ လမ်းၼိုင်ႈၼႆၶႃႈဝႃႈ ၵႂႃႇပိၼ်ႈၼႆၶႃႈၼႃႇ ႁဵတ်းႁႂ်ႈမီးလုၵ်ႈဢွၼ်ႇ လႆႈႁပ်ႉလွင်ႈမၢတ်ႇၸဵပ်း ဝႃႈၼႆၶႃႈ။ ပဵၼ်ၵူၼ်းဝဵင်းမႂ်ႇ ဝႃႈၼႆၶႃႈၼႃႇ။ ပူၼ်ႉမႃးၼႂ်းဝၼ်းထီႉ 15 ဝၢႆးဝၼ်း 3 မူင်းၼႆၶႃႈၼေႃႈ ႁိမ်းဝၢၼ်ႈလၢင်းလွႆၼႆၶႃႈၼႃႇ ဢၼ်လုၵ်ႉမိူင်းၵုတ်ႈႁေ ဢဵၼ်းပၢႆႈၵႂႃႇတၢင်းမူႇၸေႊၼႆၶႃႈၼေႃႈ ၼႆႉၵေႃႈ ၵႂႃႇပဵၼ်ၽေးၵိုင်ႉၵၢင်ႉပႅတ်ႈ ဝႃႈၼႆၶႃႈၼႃႇ။ ၶၢဝ်းယၢမ်းၶႃႈၵေႃႈ တေတဵမ်ယဝ်ႉၶႃႈ ၸင်ႇၵွႆႈမႃးႁူပ်ႉထူပ်းၵၼ်ထႅင်ႈၶႃႈၼႃႇ။ ယွၼ်းသူးႁႂ်ႈပီႈၼွင်ႉၶဝ် ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ မၢၵ်ႈမီးလီပဵၼ် လွတ်ႈၽေးၵၼ် ၵူႈတီႈၵူႈတၢင်း ၵူႈၵေႃႉၵူႈၵူၼ်းသေၵမ်းသေၵေႃႈ ႁူမ်ၸူမ်းႁပ်ႉတွၼ်ႈပီမႂ်ႇတႆးၶႃႈ။ မႂ်ႇသုင်ၶႃႈ။